မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 9 လိူၼ်ထူၼ်ႈ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း တေမီးယူႇသွင်တွၼ်ႈၼႆၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇၵဵဝ်ႇၵပ်းလွင်ႈ ၽေးသၽႃႇဝ လွႆၾႆးၽူင်ႉတႅၵ်ႇထႅင်ႈၶႃႈ သုင်ၶိုၼ်ႈၼိူဝ်ၵၢင်ႁၢဝ်ၼႆႉ 4000 မဵတ်ႉ ၸိူင်ႉၼႆလူးၵွၼ်ႇၶႃႈၼေႃႈ။ တုမ်ႉတိူဝ်ႉလွင်ႈယူႇသဝ်းၵိၼ်သၢင်ႈ ၵူၼ်းမိူင်းၼႂ်းပိုၼ်ႉတီႈဝႃႈၼႆ။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 4 ပီ 2025 ၼႆႉၶႃႈ လႆႈၵိူတ်ႇၶိုၼ်ႈပိူင်ပဵၼ် လွႆၾႆးလူင် ဢၼ်မီးၸိုဝ်ႈဝႃႈ ၶၼ်လႃဢွၼ်ႇၶႃႈ။ တေလႆႈဝႃႈပဵၼ်လွႆၾႆး ဢၼ်မီးဝႆႉယူႇတီႈမိူင်းၾီႇလိပ်ႉပိၼ်းၶႃႈၼေႃႈ။ လွႆၾႆးယႂ်ႇၵေႃႈဝႃႈလႆႈၼႆၶႃႈ။ ဢၼ်ၼႆႉၵေႃႈမီးလွင်ႈၽူင်ႉတႅၵ်ႇသေၵေႃႈ ဢၼ်ပဵၼ် ၽဝ်ႇထၢၼ်ႇမၼ်းၸိူဝ်းၼႆႉၶႃႈ ပုင်ႈၶိုၼ်ႈၾႃႉ တၢင်းသုင်မၼ်းၼႆႉ 4000 မဵတ်ႉ ၸိူင်ႉၼႆလူးၵွၼ်ႇၼႆၶႃႈ။ လွႆၾႆးလူင် ၶၼ်လႃဢွၼ်ႇၼႆႉၶႃႈ မီးဝႆႉယူႇတီႈ ၼိူဝ်ၵုၼ် ဢၼ်မီးၸိုဝ်ႈဝႃႈ ၼဵၵ်ႉလွတ်ႉၼႆၶႃႈ။ ဢေႃႈ တၢင်းပွတ်းတွၼ်ႈၵၢင်ၶွင်ၸိုင်ႈမိူင်းၾီႇလိပ်ႉပိၼ်းၶႃႈ။ ၼႆႉၵေႃႈပဵၼ်လွင်ႈၽူင်ႉတႅၵ်ႇၶႃႈၼႃႇ။ ၵူၼ်းဝၢၼ်ႈၶဝ်တႄႉၵေႃႈ ဝႃႈမၼ်းၵေႃႈတေလႆႈဝႃႈပဵၼ်ပွၵ်ႈၵမ်းယႂ်ႇ ဢၼ်တႅၵ်ႇပွၵ်ႈၵမ်းၼႆႉၵေႃႈ ႁႅင်းမိူၼ်ၵၼ် ၸိူင်ႉၼႆၶႃႈၼေႃႈ။ ၽဝ်ႇမၼ်း ထၢၼ်ႇမၼ်းၸိူဝ်းၼႆႉၶႃႈ ၶိုၼ်ႈၼေႃႈ ဢၼ်ၵႂၼ်းၾႆးၸိူဝ်းၼႆႉၶႃႈၼေႃႈ ပုင်ႈၶိုၼ်ႈၼိူဝ်ၵၢင်ႁၢဝ် တၢင်းသုင်မၼ်းၼႆႉ 4000 မဵတ်ႉ ပေႃးဝႃႈဢဝ်မၢႆးမၼ်းဝႃႈၵေႃႈ 2.4 မၢႆး ၸိူင်ႉၼႆၶႃႈ။ ဢေႃႈ တေႃႇထိုင်မိူဝ်ႈလဵဝ်ၶႃႈၼေႃႈ တေႃႇထိုင်မိူဝ်ႈၶမ်ႈဝႃးၼႆႉၼႆၶႃႈၼေႃႈ ၵူၼ်းမၢတ်ႇၸဵပ်းလူႉတၢႆ ၵူၼ်းလူႉသဵင်ႈသၢႆၸႂ်ဝႃႈသင်ဝႃႈ ၸိူင်ႉၼႆၼႆႉ ဢမ်ႇပႆႇလႆႈႁူႉၶႃႈ။ ၵူၺ်းၵႃႈဝႃႈ ၵူၼ်းမိူင်းၶဝ်တႄႉၵေႃႈ မႆႈၸႂ်ဝႆႉယူႇဝႃႈ မၼ်းတေၸၢင်ႈမီးလွင်ႈၽွၼ်းတုမ်ႉယွၼ်ႈတေႃႇပၢႆးယူႇလီၼႆၶႃႈ။ ပေႃးဝႃႈၵူၼ်းဝၢၼ်ႈၼႆႉ တေလႆႈဝႃႈသုတ်ႇၼူမ်ဢဝ် ၶဝ်ႈၵႂႃႇဢၢႆၵွင်ႉဢၢႆၵွၼ်း ၸိူင်ႉၼႆၼႆႉ တေၸၢင်ႈတိူဝ်ႉၶိူၵ်ႈပၢႆးယူႇလီႁိုဝ်ၼႆ ဢွၼ်ၵၼ်မႆႈၸႂ်ဝႆႉယူႇၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၶႃႈၼႃႇ ႁိမ်းႁွမ်းဢၼ်လွႆၾႆးဢၼ်ၼႆႉ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇ ႁႂ်ႈလႆႈၾၢင်ႉတိူၼ်းပဵၼ်ၸၼ်ႉမၢႆထီႉ 3 ယဝ်ႉၼႆၶႃႈ။ ပေႃးဝႃႈမၢႆထီႉ 5 ၼႆႉၵေႃႈ တေလႆႈဝႃႈ ၾၢင်ႉႁႅင်းသုင်သုတ်းၼၼ်ႉၶႃႈၼႃႇၼေႃႈ။ မိူဝ်ႈလဵဝ်တႄႉၵေႃႈ ၾၢင်ႉထိုင်ၶၼ်ႈၸၼ်ႉထီႉ 3 ယဝ်ႉၼႆၶႃႈ။ ဢဝ်ႁႂ်ႈၵူၼ်းဝၢၼ်ႈၵူၼ်းမိူင်းႁိမ်းႁွမ်းၸိူဝ်းၼၼ်ႉ ႁႂ်ႈလႆႈထွမ်ႇၶၢဝ်ႇငၢဝ်းယူႇတႃႇသေႇလႄႈ ၾၢင်ႉယူႇၾၢင်ႉၵိၼ်ၵၼ်ၼႆၶႃႈ။ ၼင်ႇႁိုဝ်တေၸၢင်ႈလူတ်းယွမ်းလႆႈ လွင်ႈလူႉသုမ်း လွင်ႈမၢတ်ႇၸိူဝ်းၼႆႉ ဝႃႈၼႆၶႃႈဢေႃႈ။ လွႆၾႆးၼႆႉၶႃႈၼႃႇ တၢင်းသုင်မၼ်းၼႆႉ တေမီးယူႇ 2435 မဵတ်ႉၶႃႈ။ ပေႃးယဝ်ႉၵေႃႈ ယူႇၼႂ်းသႅၼ်းလွႆၾႆးလူင် ၼႂ်းၾီႇလိပ်ႉပိၼ်းၶႃႈၼႃႇ ယူႇၼႂ်းသဵၼ်ႈမၢႆ 24 လုၵ်ႈၼၼ်ႉၼႆၶႃႈၼေႃႈ။ လွႆၾႆးလူင် 24 လုၵ်ႈ တီႈၼႂ်းမိူင်းၾီႇလိပ်ႉပိၼ်းၼႆႉ ပႃးလွႆၾႆးလုၵ်ႈၼႆႉယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ဢွၼ်ၼႃႈၼႆႉၼႆႉ မၼ်းယၢမ်ႈပဵၼ်လွင်ႈၽူင်ႉတႅၵ်ႇၶႃႈၼႃႇ မိူဝ်ႈလိူၼ်ထူၼ်ႈထီႉ 10 တီႈပူၼ်ႉမႃးၼၼ်ႉၼႆၶႃႈ။ မိူဝ်ႈၽွင်းၼၼ်ႉၵေႃႈ ႁဵတ်းႁႂ်ႈၵူၼ်းဝၢၼ်ႈဢၢၼ်ႇႁူဝ်ပၢၵ်ႇၵေႃႉမၼ်းၶႃႈ လႆႈဢွၼ်ၵၼ်ငိူင်ႉပၢႆႈၽေးသိုၵ်း ၸိူင်ႉၼႆၶႃႈဢေႃႈ။ ၾီႇလိပ်ႉပိၼ်းၼႆႉၶႃႈၵေႃႈ တေလႆႈဝႃႈယူႇဝႆႉတီႈၼိူဝ်ၵုၼ် တီႈဢၼ်ႁွင်ႉဝႃႈ วงแหวนแห่งไฟ ပႄႇသိၾိၵ်ႉ ႁႄႉၼႆၶႃႈၼႃႇ။ တေလႆႈဝႃႈပဵၼ်ပိုၼ်ႉလိၼ် တီႈဢၼ်မီးတိုဝ်ႉတၢင်း ပဵၼ်ၽႅၼ်ႇလိၼ်ဝႆ လႄႈ လွႆၾႆးတႅၵ်ႇ တီႈၼိုင်ႈ ၸိူင်ႉၼႆၶႃႈ။ ၼွၵ်ႈလိူဝ်သေၼႆႉယဝ်ႉၼႆၶႃႈၼႃႇ မိူင်းၾီႇလိပ်ႉပိၼ်းၼႆႉၵေႃႈ ႁူပ်ႉထူပ်းၺႃး ၽေးသၽႃႇဝ ၸိူဝ်းၼႆႉၶႃႈ။ ၼႂ်း 1 ပီ 1 ပီၼႆႉၵေႃႈ တေၺႃးယူႇမွၵ်ႈ 20 လုၵ်ႈ ၸိူဝ်းၼႆႉၼႆၶႃႈဢေႃႈ။ ႁဵတ်းႁႂ်ႈမိူင်းၾီႇလိပ်ႉပိၼ်းၼႆႉ ပဵၼ်မိူင်းၼိုင်ႈၶႃႈၼေႃႈ တီႈဢၼ်မီးတိုဝ်ႉတၢင်းၺႃးၽေးသၽႃႇဝ ႁၢဝ်ႈႁႅင်းသုတ်း ႁၢဝ်ႈႁႅင်းမိူင်းၼိုင်ႈမိူၼ်ၵၼ် ဝႃႈၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ABC News ဢွၵ်ႇဝႆႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းမိူဝ်ႈလဵဝ်ၼႆႉၶႃႈၼေႃႈ ၽေးသၽႃႇဝၼႆႉၵေႃႈ တေလႆႈဝႃႈၶႂ်ႈႁႅင်းဝႆႉ ယဝ်ႉၵေႃႈၶႂ်ႈလီၵူဝ်လီၵၢၵ်ႇဝႆႉၶႃႈၼေႃႈ။ တေပဵၼ်သင်မႃးၼႆ ႁဝ်းၶႃႈၵေႃႈဢမ်ႇႁူႉၼႆၶႃႈၼေႃႈ။ ယွၼ်းႁႂ်ႈၵူႈၵေႃႉလွတ်ႈၽေးၵၼ်ၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉၶႃႈ တေယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၼႆႉ တေလႆႈဝႃႈၶၢဝ်ႇလီၶၢဝ်ႇႁၢႆႉၶႃႈၼႆႉ ၸွႆႈပၼ်တၢင်းႁၼ်ထိုင်မႃးၽွင်ႈၼႆၶႃႈဢေႃႈ။ ၼႆႉၵေႃႈ ၶူဝ်တႃႈၵေႃႈၶႃႈ ဢၼ်ႁဵတ်းမႂ်ႇၼိူဝ်မႄႈၼမ်ႉၶူင်း ဢၼ်မီးၼႂ်းၸႄႈဝဵင်းၵုၼ်ႁဵင်ၼၼ်ႉ ပဵၼ်ဢၼ်ယဝ်ႉတူဝ်ႈလီငၢမ်းယဝ်ႉသေလႄႈၼႆ ပၢင်ပိုတ်ႇၽုၺ်ႇၶူဝ်မႂ်ႇ ႁဵတ်းသၢင်ႈၵႂႃႇ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 4 ပီ 2025 ၼႆၶႃႈဢေႃႈ။ တီႈပၢင်ပွႆးပိုတ်ႇၶူဝ်မႂ်ႇၼၼ်ႉၶႃႈ ၽူႈၼမ်းၼႂ်းၶွင်ႇသီႇတပ်ႉသိုၵ်းမၢၼ်ႈၼေႃႈ ၼမ်းၼႃႈပိုတ်ႇၽုၺ်ႇသေၵေႃႈ ၽွင်းလူင်ၾၢႆႇၵေႃႇသၢင်ႈ ၽွင်းလူင်မိူင်းတႆး ႁူမ်ႈပႃးၽူႈမီးပုၼ်ႈၽွၼ်း ၸႄႈတွၼ်ႈၸႄႈဝဵင်းလႄႈ ပေႃႈမႄႈပီႈၼွင်ႉၵူၼ်းမိူင်း ၸၢဝ်းၶိူဝ်းၵိုၵ်းမိူင်း လုၵ်ႈႁဵၼ်းယိင်းၸၢႆးၶဝ် ဢွၼ်ၵၼ်ၶဝ်ႈႁူမ်ႈယူႇယဝ်ႉၶႃႈ။ ၶူဝ်တႃႈၵေႃႈၼၼ်ႉ ပဵၼ်ၶူဝ်ဢၼ်လမ်ႇလွင်ႈတႃႇၵပ်းသိုပ်ႇ မိူင်းတႆးပွတ်းၸၢၼ်းလႄႈပွတ်းဢွၵ်ႇသေပၢႆဢမ်ႇၵႃးၶႃႈၼေႃႈ။ ပဵၼ်ၶူဝ်ဢၼ်လမ်ႇလွင်ႈတွၼ်ႈတႃႇၵၢၼ်ၵႃႉၶၢႆလႅၼ်လိၼ် မိူင်းထႆး မိူင်းၶႄႇ မိူင်းလၢဝ်း ၸိူဝ်းၼႆႉၶႃႈ။ ၶူဝ်တႃႈၵေႃႈဢၼ်ၵဝ်ႇၼၼ်ႉ ၵေႃႇသၢင်ႈဝႆႉႁိုင်မႃး ၶၢဝ်းတၢင်း 44 ပီယဝ်ႉလႄႈ ႁႅင်းၵမ်ႉၶၢမ်ႇၼမ်ႉၼၵ်း ယုပ်ႈယွမ်းလူင်းတိၵ်းတိၵ်း။ ၵွပ်ႈပိူဝ်ႈၼၼ်လႄႈ ႁွင်ႈၵၢၼ်ၾၢႆႇႁဵတ်းၶူဝ် လူင်ပွင်ၸိုင်ႈမိူင်းႁူမ်ႈတုမ် ၸင်ႇၶိုင်ပွင်ႁဵတ်းဢၼ်မႂ်ႇထႅင်ႈႁဵတ်းၼႆၶႃႈဢေႃႈ။ ၶူဝ်ဢၼ်ႁဵတ်းမႂ်ႇၼႆႉၶႃႈၼေႃႈ ယၢၼ်ၵႆၵၼ်တင်းၶူဝ်ၵဝ်ႇ 70 ထတ်း တင်ႈတႄႇၵေႃႇသၢင်ႈမႃး မိူဝ်ႈပီ 2018 ၼၼ်ႉၶႃႈ မီးတၢင်းယၢဝ်း 1151 ထတ်း တၢင်းၵႂၢင်ႈ တႃႇလူတ်ႉၵႃးသွင်လမ်းၵႂႃႇမႃးလႆႈ တင်းသၢႆႉတင်းၶႂႃ တၢင်းသုင်ၼႆႉၵေႃႈ မီးယူႇ 35 ထတ်းပၢႆ ၵမ်ႉၶၢမ်ႇလႆႈ ၼမ်ႉၼၵ်းသုင်သုတ်းထိုင် 60 တၢၼ်ႇ ဝႃႈၼႆၶႃႈ။ ဢေႃႈၶႃႈ ၶေႃႈမုၼ်းၼႆႉၵေႃႈ ၶႃႈလႆႈပိၼ်ႇမႃးတီႈ ႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင် တႅမ်ႈတၢင်ႇဝႆႉၼႆၶႃႈ။ ဢေႃႈ ၶူဝ်တႃႈၵေႃႈၼႆၶႃႈၼႃႇ ပီႈၼွင်ႉႁဝ်းၶႃႈ ဢၼ်ၼႆႉ မၢင်ၵေႃႉၵေႃႈ လႆႈႁၼ်လၢႆလၢႆၵေႃႉ မႃးပၼ်တၢင်းႁၼ်ထိုင်ၶႃႈၼေႃႈ။ မၢင်ၸိူဝ်းၵေႃႈဝႃႈ ပဵၼ်ၶၢဝ်ႇငဝ်းတိုဝ်ႉတၢင်းလီ ၼႆႉ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ၵႂႃႇမႃးငၢႆႈလူမ် ႁဵတ်းၼႆၼၼ်ႉၼႃႇၼေႃႈ။ မၢင်ၵေႃႉၵေႃႈဝႃႈ မၼ်းသမ်ႉတေလႆႈသဵင်ႈၵႃႈၶွၼ်ႇထႅင်ႈႁိုဝ် ႁဵတ်းၼႆၶႃႈၼေႃႈ။ ပီႈၼွင်ႉၶႃႈ လူဝ်ႇသမ်ႉႁၼ်ထိုင်ၸိူင်ႉႁိုဝ်ၼႆၶႃႈ ၵေႃႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းမႃးလႆႈယူႇၼႆၶႃႈ။ ယိၼ်းလီႁူမ်ၸူမ်းႁပ်ႉတွၼ်ႈတၢင်းႁၼ်ထိုင်ၵူႈၵေႃႉၶႃႈ။ ၼႂ်းတွၼ်ႈၼႆႉၶႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၼ်ၶမ်းဢိတ်းၼိုင်ႈၼႆၶႃႈၼေႃႈ။ ၶၼ်ၶမ်းၵေႃႈ တေလႆႈဝႃႈ ၶိုၼ်ႈၼႃႇၼႃႇ ဢလူဝ်ႇ မိူဝ်ႈလဵဝ်ၼႆႉ ပဵၼ်ၵႂႃႇ 50,000 ပၢႆယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၶၼ်ၶမ်းတႅင်ႈၶႃႈ သင်ဝႃႈႁဝ်းၶႃႈ မီးသေၵႂႃႇၶၢႆ 1 ဝၢတ်ႇၼႆႉ ႁဝ်းၶႃႈတေၶၢႆလႆႈယူႇ 49,450 ဝၢတ်ႇ။ သင်ဝႃႈႁဝ်းၶႃႈၵႂႃႇသိုဝ်ႉၼႆၸိုင် 1 ဝၢတ်ႇၼႆႉ ႁဝ်းၶႃႈတေလႆႈပၼ်ငိုၼ်း 49,550 ဝၢတ်ႇၶႃႈ။ ပေႃးဝႃႈပဵၼ်ၶမ်းႁၢင်ႈၶိူင်ႈၶႃႈၼေႃႈ ႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈ 48,557 ဝၢတ်ႇၶႃႈ။ ပေႃးဝႃႈႁဝ်းၶႃႈၵႂႃႇသိုဝ်ႉသမ်ႉ 1 ဝၢတ်ႇၼႆႉ တေလႆႈပၼ်ယူႇ 50,350 ဝၢတ်ႇၼႆၶႃႈ။ ၶၼ်ၶမ်းၼႆႉတႄႉၵေႃႈ မၼ်းယူႇတီႈ လၢႆးမၼ်းထႅင်ႈၵမ်းၼိုင်ႈ ႁဵတ်းၸိူင်ႉၼႆၶႃႈၼေႃႈ။ မၢင်ၵေႃႉၵေႃႈ မီးၵႂၢမ်းထၢမ်ဝႃႈ ႁဝ်းၶႃႈၵေႃႈၶၢႆၼႆႉ ဢမ်ႇလႆႈၵႃႈၼႆႉ ႁဝ်းၶႃႈၵေႃႈသိုဝ်ႉၼႆႉ ဢမ်ႇၵႃးၵႃႈၼႆႉ ႁဵတ်းၸိူင်ႉၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ မၼ်းယူႇတီႈဝႃႈ လၢႆးမၼ်း ၶၼ်မၼ်းၵေႃႈ တေပႅၵ်ႇပိူင်ႈၵၼ်ဢိတ်းၼိုင်ႈ ႁဵတ်းၸိူင်ႉၼႆၶႃႈဢေႃႈ။ ၵေႃႈ ၵူၺ်းၵႃႈဝႃႈ ဢၼ်တီႈၶႃႈဢဝ်မႃးဢၢၼ်ႇၼႆႉတႄႉၵေႃႈ မၼ်းတေလႆႈဝႃႈ ပိုၼ်ႉထၢၼ်မၼ်းၼၼ်ႉၶႃႈၼႃႇၼေႃႈ။ ၵႃႈၶၼ်မၼ်းတႄႉၵေႃႈ တေပိူင်ႈၵၼ်ၵႂႃႇ ယူႇတီႈလၢႆးမၼ်းထႅင်ႈ ႁဵတ်းၼႆၶႃႈ။ ပေႃးႁဝ်းမႃးတူၺ်း ဢၼ်ပဵၼ်ၽူႈႁူႉၶၢဝ်ႇလၢမ်းၶႃႈတႄႉၵေႃႈ ၶၼ်ၶမ်းၼႆႉ လႅပ်ႈတေၶိုၼ်ႈထႅင်ႈယူႇၼႆၶႃႈဝႃႈၼေႃႈ။ မိူဝ်ႈပူၼ်ႉမႃး ဢမ်ႇလၢႆဝၼ်းၼႆႉၵေႃႈ ႁဝ်းၶႃႈၵေႃႈလႆႈငိၼ်းၶၢဝ်ႇၶႃႈၼေႃႈဝႃႈ တၢင်းၾၢႆႇလူင်ပွင်ၸိုင်ႈဢမေႇရိၵၢၼ်ႇၼၼ်ႉ ပိူၼ်ႈၼႆႉၵေႃႈ ဢွၵ်ႇမႃးပိုၼ်ၽၢဝ်ႇ ၶိုၼ်ႈၶွၼ်ႇၵူၼ်းၵႃႉတၢင်းၶၢႆ ဢၼ်လုၵ်ႉတီႈၼွၵ်ႈမိူင်းမႃး။ ဢၼ်ၼႆႉၵေႃႈ ပဵၼ်ပၼ်ႁႃလူင်ၶႃႈၼႃႇ။ ငဝ်းလၢႆးတေသိုပ်ႇပဵၼ်မႃးၸိူင်ႉႁိုဝ်ၼႆၼေႃႈ။ ဢေႃႈၶႃႈ ယဝ်ႉၵေႃႈ သၢႆမွၵ်ႇႁွမ် ၶႂ်ႈယွၼ်းပၼ်ၾၢင်ႉထိုင်ပၼ်ပီႈၼွင်ႉၶႃႈဢိတ်းၼိုင်ႈ။ မိူဝ်ႈလဵဝ် ၶမ်းၵႃႈၶမ်းပႅင်းၶႃႈၼေႃႈ လႆႈႁၼ်လၢႆၵေႃႉဢွၵ်ႇမႃးလၢတ်ႈ ဢၼ်ဢဝ်ၶမ်းႁၢႆဝႃႈ သင်ဝႃႈၸိူင်ႉၼႆၵေႃႈ လႆႈႁၼ်မီးမႃးႁဵတ်းၼႆၶႃႈၼေႃႈ။ ၵေႃႈသတိၼမ်ၼမ်ၶႃႈၼေႃႈ တွၼ်ႈတႃႇၽႂ်လႆႈတီႈမီးၶမ်းၼႆၶႃႈ။ ပေႃးယဝ်ႉၵေႃႈ တွၼ်ႈတႃႇပီႈၼွင်ႉၶႃႈ မၢင်ၸိူဝ်းၶႃႈၼေႃႈ တီႈဢၼ်ဢဝ်ၶမ်းၼႆႉ ၵႂႃႇၾင်ဝႆႉတႂ်ႈလိၼ်ႁႃႉသင်ႁႃႉၼႆၵေႃႈ ႁႂ်ႈလႆႈသတိပႃးၼႆၶႃႈ။ မိူၼ်ၼင်ႇပိူင်ပဵၼ်ၽႅၼ်ႇလိၼ်ဝႆတီႈပူၼ်ႉမႃးၼၼ်ႉၵေႃႈ ႁဵတ်းႁႂ်ႈႁဝ်းၶႃႈလႆႈႁဵၼ်းႁူႉၵမ်ႈတင်းၼမ်ၶႃႈၼေႃႈ။ လိၼ်ၼႆႉမၼ်းမေႃလႆၶႃႈ မၼ်းမေႃလႆ ယဝ်ႉၵေႃႈ မၼ်းမေႃၶၢႆႉ ၸိူင်ႉၼၼ်ၶႃႈၼႃႇ။ မိူၼ်ၼင်ႇပီႈၼွင်ႉၶႃႈ ၵႂႃႇၾင်ဝႆႉတီႈၼႂ်းလိၼ် ဢဝ်ဝႆႉ 5 ပီ 10 ပီ 20 ပီၼႆ ၽိူဝ်ႇဝႃႈၵႂႃႇႁႃတူၺ်းၼႆ မၼ်းၵေႃႈမီးယူႇတီႈလႂ်ယဝ်ႉ ၵုမ်ႇႁူႉၼႆ လွင်ႈၸိူင်ႉၼႆၼႆႉ မၼ်းၵေႃႈသမ်ႉၸၢင်ႈပဵၼ်လႆႈႁဵတ်းၼႆၼေႃႈ။ ၵွပ်ႈၼၼ်လႄႈ ၶႂ်ႈႁႂ်ႈပီႈၼွင်ႉၶႃႈ ၾၢင်ႉပႃးလွင်ႈၸိူင်ႉၼႆၶႃႈ။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။